မၼ်းၵႂႃႇပွမ်မႆႉႁူဝ်ႉလွၼ်း သူၼ်ႁေၵေႃႈ မႆႉတူၵ်းတွင်ႈႁိုဝ်။ ၶႃႈ။ ႁၵ်းပႅတ်ႈၼႃႇ ပုတ်းႁႃႉ။ ဢေႃႈ။ ၼႆႉ ဝူတ်ႈတူၺ်းလူး ဝူတ်ႈတူၺ်းလူး ဝူတ်ႈၶႃႈပႃးတူၺ်းလူး။ တီႈႁႆႈယဝ်ႉ မႆႉတူၵ်းႁႆႈဢေႃႈ။ တီႈႁႆႈ မႆႉတူၵ်းႁႆႈဢေႃႈ။ လၢႆပီယဝ်ႉလႃႇ။ ဢူဝ်း 30 ပီယဝ်ႉ။ ၼၼ်ႉၼႃႇၼေႃႈ။ ၼုင်ႈတဵင်ဝႆႉၼမ်လဵဝ်။ ယႃႇႁႂ်ႈၼုင်ႈထႅင်ႈ ဢၢႆႈသိၼ်ႈလၢႆးၼၼ်ႉၼႃႇ သိၼ်ႈၶဵဝ်ၼၼ်ႉ။ မီးႁႃႉ။ မီးၼေႃႈ။ ဢေႃႈ ပေႃႈထဝ်ႈၵေႃႈမီး။ မီး။ ဢေႃႈ ပဵၼ်သၢဝ်ထဝ်ႈဢႃႈ။ သၢဝ်ထဝ်ႈ။ ဢူဝ်ႈ ၶႃႈ။ ၶႅၼ်မႆႉထဝ်ႈႁၵ်းၼႆႉ။ ဢေႃႈ။ မၼ်းပဵၼ်သင်ဢႃႈ။ ၶႃႈလူမ်ႉ ၶႃႈၵႂႃႇႁေႃႈဝူဝ်း။ မိူဝ်ႈလႂ်။ 3 ၶူပ်ႇပုၼ်ႉၼႃႇ။ ဢူဝ်ႈ ၸဵမ်မိူဝ်ႈ 3 ၶူပ်ႇပုၼ်ႉၼေႃႈ။ ဢေႃႈ ဢေႃႈ။ ဢေႃႈ ဢသၢၵ်ႈၵၼ်ႁိုဝ်လႃႇ ပီၼႆႉ။ ၸမ် 55 ယဝ်ႉ။ ပေႃႈမႄႈၵေႃႈလႆႈမူတ်းလႃႇ။ မီးႁႃႉ လႆႈယူႇၸွမ်းပီႈလူး။ သႅင်လႅတ်ႇၼႃႇ တီႈပေႃႈထဝ်ႈဝႃႈ မီးၾႆးလႆႈၸႂ်တဵၼ်းၼႃႇ။ ဢေႃႈ ဢေႃႈ။ ၵႂႃႇသိုဝ်ႉၾႆးသႅင်လႅတ်ႇမႃးလူႇပႃးၼႃႇ။ ဢေႃႈ ဢေႃႈ။ ၵေႃႈလႆႈလႅင်းဢဝ်ႁဝ်း။ ၼႆၼေႃႈ။ ဢေႃႈ။ ဢေႃႈ။ ဢီႈ လုင်းၶမ်းလူး မိူဝ်ႈၼၼ်ႉၵႂႃႇလႆႈၼႆႉ မိူဝ်ႈၼႆႉ။ လႆႈၶႃႈ။ ႁဵတ်းဝႃႈ ပႆႇလူးၵႂႃႇလႆႈ။ မႃးၸုၵ်းၵၼ်ၼႆႉ ၵမ်း ပိူၼ်ႈၼႆႉ တွၼ်ႈၶူဝ်းၼႃႇ။ ဢေႃႈ ဢေႃႈ။ လုင်းသီႇၼီႇၼႆႉ လူဝ်ႇၸႂ်ႉၼုင်ႈၵူၼ်းတႆးဢဝ်ၼႆၶႃႈ။ ဢေႃႈ။ ၵမ်း ၵႆႉပၼ်ၼုင်ႈၼႆႉ ပၼ်ၼုင်ႈၸႃႉႁဝ်းလူႇတႃႉ သၵူႈမႃး မႃးၵႂႃႇၸုၵ်းၶိုၼ်းၼႆႉၼႃႇ လုင်းၶမ်းလူႇ ၵမ်းလဵဝ်လႄႈ ဢဝ်ဝႆႉလဵဝ်ၼၼ်ႉ ငၢႆႈငၢႆႈ ၸုၵ်းထိုင်ပုၼ်ႉၼႃႇ။ ၼၼ်ႉၼႃႇ ၶွင်ၼႆႉ။ လူင်းဝႆႉၼေႃႈ။ တွၼ်ႈၼႆႉတူၺ်း။ မႃး မႃး မႃး။ ဢဝ် ၵႂႃႇ ၼၼ်ႉ ႁပ်ႉထႅင်ႈၼၼ်ႉ။ ႁပ်ႉထႅင်ႈၼႃႇ။ ႁပ်ႉထႅင်ႈၼၼ်ႉ မၢၵ်ႇၶိူဝ်သူမ်ႈ။ မႃး မႃး။ ၵႅတ်ႇသၼ်ႇ ၵႅတ်ႇသၼ်ႇ ၼၼ်ႉ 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 ပႆ။ မႃးလႄႈ။ တီႈလႃႈၵီႈဝႆႉမၼ်းလဵဝ်။ ၼႆႉ ၵႃႇလပေႇ။ ဢူဝ်ႇၶေႇ။ ဢူၺ်း ၵေႃႈၶႂ်ႈၵိၼ်ၼေႃႈ။ ၶႆႇၵႆႇ။ ၶႆႇၵႆႇ ၽႃႈမီႇၼၼ်ႉ ၽႃႈမီႇ မီႇလႅင်။ သုပ်းပၼ်ၵမ်းလဵဝ်တီႈလႃႈ။ သုပ်းတႅၼ်းၵမ်းလဵဝ်ၼၼ်ႉ မၼ်း ၵူၼ် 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 လၢႆၵူၼ်ၼႆႉၵေႃႈလႆႈ။ မၼ်းႁၵ်ႉၶႂ်ႈလၢႆၽလူင်ၵီႈဢႃႈ။ ၼုင်ႈတဵင်ၵမ်းလဵဝ်။ ၼုင်ႈတဵင်ဝႆႉၵမ်းလဵဝ်။ ၼုင်ႈတဵင်ဝႆႉၵမ်းလဵဝ်။ ယႃႇႁႂ်ႈၼုင်ႈထႅင်ႈ ဢၢႆႈသိၼ်ႈလၢႆးၼၼ်ႉၼႃႇ သိၼ်ႈၶဵဝ်ၼၼ်ႉ။ တႆးႁဝ်းပိူၼ်ႈသူင်မႃးၼၼ်ႉ။ ၸႂ်ႈ ၸႂ်ႈ။ တၢင်းၼႃႈတၢင်းလင်ထႅင်ႈၶႃႈ။ ပဵၼ်ႁႃႉ ၼုင်ႈဝႃႈၵႂႃႇလႃႈ။ ၼုင်ႈတဵင်ဝႆႉလႄႈ ဢၢႆႈၶဵဝ်။ ဢလူဝ်း ၶိုၵ်ႉၼႃႇၼၼ်ႉ။ ဢဝ်ၽဝ်ၾႆးဝႆႉလႄႈၼႃႇ တူင်ႇၼၼ်ႉ။ ၵေႃႈလီလီ ထွတ်ႇလႄႈ ထွတ်ႇလႄႈ။ မႃး ၼၼ်ႉၼႃႇ ဢဝ်ႁဵတ်းၽႃႈၸဵတ်ႉမိုဝ်း ၸဵတ်ႉယင်ၵေႃႈ ႁဵတ်းပဵၼ်လႃႈ။ လႃႈ ၶိုၵ်ႉၼႃႇၼႃႇ။ ႁႂ်ႈလႆႈ ႁႂ်ႈလႆႈ။ မႃးလႄႈ မႃးၵႂၢင်လင်ဢႃႈ။ ပဵၼ်ၼင်ႇ ပဵၼ်ၼင်ႇ လႆႈဢႃႈ လႆႈဢႃႈ ဢီႈၵေႃႈလႆႈ။ ၸဝ်ႈၶူး မႃးလႃႈ ၼင်ႈလင်ၶူး ၶူး ၸႂ်ႈလႃႈ မႃးပႃးၼင်ႈလင်ဢႃႈ။ ဢဝ်လၢၵ်ႈၵွင်မၼ်းၼႃႇ။ မၼ်းလူဝ်ႇဝၢႆႇ မၼ်းလူဝ်ႇဝၢႆႇ ၸဝ်ႈၶူး မႃးပႃးၼႃႇ။ ဝၢႆႇမၢင်ႇၼႃႇ။ သူၺ်ႇ ၼုင်ႈသူၺ်ႇ ၸႂ်ႈလႃႈ။ ၼုင်ႈသွၼ်ႈၼႂ်း လွင်ႈလႂ်ဢႃႈ ၼုင်ႈသွၼ်ႈၼႂ်း။ ဢိူဝ်ႈ ၼၼ်ႉၼႃႇ လႃႇ ႁိုဝ်လဝ်ႈမႃးလဵဝ်ဢႃႈ။ ပိူၼ်ႈတွင်းဢဝ်ၼႃႇ။ ၼၼ်ႉၼႃႇ လႃႇ လဝ်ႈမႃး ၶိုၵ်ႉတႄႉ ႁိုဝ် လႃႇ ၶႂ်ႈမိူၼ်မၢၼ်ႈဝႆႉဢႃႈ။ ဢိူဝ်ႈ မႃးသိုပ်ႇၼႆႉဢဝ်လႆႈ။ ဢိူဝ်ႈ လႄႈဝႃႈ ၸူတ်းၽၢႆႇၼႃႇတူဝ် ဢဝ်ၼႄလၵ်းသၼႃႇၼႆႉလႄႈ ဢေႃႈၶႃႈ သႃႇထုၼႃႇ ပေႃႈထဝ်ႈမိူဝ်းၼႃႇ။ ဢေႃႈ ဢေႃႈ ဢူဝ်ႇၶေႇ ဢဝ်ဝႆႉၼႃႇ။ ဢိူဝ်ႈ သႃႇထု သႃႇထု လိူၵ်ႈၶႅမ်ႉမႄႈဢၢႆႈလၢႆးမိူဝ်ႈၵႆႈၼႃႇ။ ဢေႃႈ ၼႆႉ တေလႆႈၵိၼ်ၼႃႇ။ မႃး ၼႃႇ မႃးၸုၵ်းၵၼ်ၼႃႇ တၢႆၼေႃႈ။ ပႆႁပ်ႉၶူဝ်းၵေႃႈ ၼၼ်ႉ တေၶူဝ်းတေတွၼ်ႈၼၼ်ႉၼႃႇ တွၼ်ႈၶဝ်ႈ။ ဝႆႉ ၵႃႈမႄႈထဝ်ႈ ဝႆႉ ဢိူဝ်ႈ ဝႆႉယူဝ်းယူဝ်း ဝႆႉယူဝ်းယူဝ်း လုၵ်ႉဢႃႈ လုၵ်ႉဢႃႈ။ ဢိူဝ်ႈ ၼၼ်ႉၼႃႇ ဢိူဝ်ႈ ဝႆႉ ပေႃးဝုၼ်ၸဝ်ႈလူႇၼႆ ဝႆႉတီႈၼႃႈမႄႈထဝ်ႈၼႃႇ။ ဢဝ်ၶႅၼ်းၼႆႉ ဢဝ်ၶႅၼ်းၼႆႉ ဢိူဝ်ႈ မၼ်းပဵၼ်ၽိင်ႈထုင်းႁဝ်း ဝႆႉတီႈဢႃႈ ဝႆႉတီႈဢႃႈ ပေႃးဝုၼ်ၸဝ်ႈလူႇၼႆ ဝႆႉ ဢိူဝ်ႈ ၼၼ်ႉၵႃႈ ၼၼ်ႉၵႃႈ ဢိူဝ်ႈ ၶႅၼ်းၼႆႉမႄႈထဝ်ႈ ၼၼ်ႉ လဵဝ်သင်ႁဝ်းၵေႃႈမႃးၼၼ်ႉ ဢူဝ်း ႁၢင်ႈလီတႃၼႃႇ။ ၸဝ်ႈသင်ႇဢွၼ်ႇ ဢူဝ်း ၼႆႉ ၸဝ်ႈၶူးဢေႃႈ ၼႆႉ လုၵ်ႉသီႇႁူဝ်မႃး ၼႆႉ ပႃးၼႆႉ မႃးၵႆၼႃႇ ၼႆႉ ပႃးတၢင်းလင်ၼႆႉ ႁႅမ်လုၵ်ႉမိူင်းထႆးမႃး ဢေႃႈ ၼႆႉ BA ၼႃႇ ဢၼ်ၼႆႉတႄႉ ABC လုၵ်ႉပေႃႈဢွၵ်ႇမႃး ၼုင်ႈလႄႈ တီႈလႃႈ ၸႂ်ႉမႄႈထဝ်ႈၼုင်ႈလႄႈလူး။ မၼ်းပဵၼ်လႆႈယဵပ်ႇမႃးၶူး။ ဢဝ်မႃးယဵပ်ႇပႆႇၼေႃႈ။ ဢိူဝ်ႈ မႄႈထဝ်ႈတေယဵပ်ႇမႃး သႃႇထုၼႃႇ မႄႈထဝ်ႈၼႃႇ။ ဢူဝ်း သိၼ်ၶိုၵ်ႉၼႃႇၼႃႇ။ လႆႈလွႆး ယူႇလီၵိၼ်ဝၢၼ်။ ဢေႃႈ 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 ၼႆႉၸူမ်း။ ဢိူဝ်ႈ ယူႇၵေႃႉလဵဝ်ၼႆႉ။ ဢေႃႈ မီးတႄႉ ၵေႃႈဝႃႈႁဝ်းမႃးယူႇႁဵတ်းၵေႃႉ ဢေႃႈ တႃႇလဵဝ်ၼႆႉ။ လုၵ်ႈလၢင်းမီးလႃႇ။ မီးလၢၼ်ၵေႃႉ ၵေႃႈဢဝ်ၽူဝ် မီးလၢင်းၶိူဝ်းၼၼ်ႉ။ ဢေႃႈ လုၵ်ႈၵေႃႈမီးဢႃႈ။ မီးႁႃႉ။ မီးၼေႃႈ။ ဢေႃႈ ပေႃႈထဝ်ႈၵေႃႈမီး။ မီး။ ဢေႃႈ ပဵၼ်သၢဝ်ထဝ်ႈဢႃႈ။ သၢဝ်ထဝ်ႈ။ ဢူဝ်ႈ ဢသၢၵ်ႈၵႃႈၼႆႉလႃႇ ပီၼႆႉ။ မီး 60 ပၢႆဢေႃႈ။ ဢေႃႈ ပဵၼ်ယင်းဢႃႈ။ ႁိုဝ်ဢေႃႈ။ ႁိုဝ်ၼေႃႈ။ ႁဵတ်းၵၢၼ်လႆႈၼႄႇ။ ဢမ်ႇလႆႈဢေႃႈၼေႃႈ။ ဢေႃႈ။ ႁဵတ်းဢိတ်းဢေႃႈ ဢွတ်းယၢႆး ၸွမ်းႁိူၼ်းၸွမ်းယေးၼႃႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ သႃႇထုၼႃႇ။ ဢေႃႈ။ ဢူဝ်း ၼႆႉၵေႃႈ ႁၢင်ႈလီ ၼႆႉၵေႃႈ ႁဝ်းၵေႃႈတွၼ်ႈၼႃႇ။ ၼေႃႈ ၶူဝ်းႁၢင်ႈလီၼႃႇ။ ဢေႈ လွင်ႈၼႆႉ ၼွင်ႉၸိုဝ်ႈဝႃႈႁိုဝ်ၶႃႈ။ ဢႃႈလႃႈ မွၼ်းသႅင်ႁႃႉၼႃႇ။ ႁႃး ၸိုဝ်ႈဝႃႈႁိုဝ်ၶႃႈ။ မွၼ်းသႅင်ၼႃႇ တႃႇလုၵ်ႈ ၼႆႉ။ ဢေႃႈ လဵၵ်ႉၶႃႈ။ 3 ၶူပ်ႇပုၼ်ႉၼႃႇ။ ဢူဝ်ႈ ၸဵမ်မိူဝ်ႈ 3 ၶူပ်ႇပုၼ်ႉၼေႃႈ။ ဢေႃႈ ဢေႃႈ ဢသၢၵ်ႈၵႃႈၼိူဝ်လႃႇ ပီၼႆႉ။ ၸမ်ၶႃႈ ၸိုဝ်ႈဝႃႈယဝ်ႉ။ ပေႃႈမႄႈၵေႃႈ လႆႈမူတ်းလႃႇ။ မီးႁႃႉ လႆႈယူႇၸွမ်းပီႈလူး။ ဢေႃႈ ဢိူဝ်ႈ ၼေႃႈ။ ဢမ်ႇႁၼ်ယင်ဢႃႈ။ ဢမ်ႇႁၼ်ယင်ဢႃႈ။ ဢမ်ႇသုၵ်ႉၸႂ်ယဝ်ႉဝႃႈ ဢမ်ႇႁၼ်ၼႆၼႆ။ ဝၢင်းၵေႃႈသုၵ်ႉၼေႃႈ။ သုၵ်ႉႁႃႉ။ သုၵ်ႉ တင်ႈၵႂႃႇတင်ႈပႆႁႃႉၼႆႉ။ ၵိလေႇသႃႇ မူတ်းၼမ်မွင်မႃး တႃႇဝၼ်းၼႆႉ။ ဢိူဝ်ႈ ၸဝ်ႈ ၸဝ်ႈ ၼၼ်ႉႁႃႉ။ ဢိူဝ်ႈ ၼေႃႈ။ ဢိူဝ်ႈ မႃး မႃး မႃးၼႃႈ။ ဢဝ် သူၵူႈတွၼ်ႈၼႃႈ။ ၶႃႈ သၢမ်ၶႃႈ။ မႄႈဢွၵ်ႇမႃးလႄႈ။ မႃး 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 ၸုၵ်းၵႃႈၼႆႈ မႃးဢဝ်ၵႃႈၼႆႈ။ ဢိူဝ်ႈ မႃးလႃႈ မႃးလႃႈ။ ၵမ်း ၵမ်း ၵေႃႈမႃးတၢၼ်း။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ၸဝ်ႈၶူးမႃး မႃးယူႇၼႆႉၵေႃႈလႆႈ။ မႃးဢဝ်ပၼ်မႄႈဢွၵ်ႇၵေႃႈလႆႈ။ ဢဝ်ဝႆႉ။ ဢိူဝ်ႈ ဢဝ်ၶႅပ်းဝႆႉ။ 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 လူဝ်ႇ လူဝ်ႇ။ ဢိူဝ်ႈ လႆႈ။ ဢိူဝ်ႈ ၼႆႉ ပၼ်ႇဝၢင်းလင်ၼႃႈ ပၼ်ႇဝၢင်းလင်။ ဢိူဝ်ႈ ဢူဝ်ႇၶေႇ။ ၼႆႉ ၶႆႇၵႆႇ။ ဢိူဝ်ႈ ယိပ်းတူၺ်းႁူႉ ယဝ်ႉ ၶႆႇၵႆႇ။ ဢေႃႈ မႄႈ ၼၼ်ႉၵိူဝ် ဢလူဝ်း ၵိူဝ် ယူႇလီ ၵိူဝ်ၶဝ် ဢိူဝ်ႈ ၼၼ်ႉ သွင်ပႃးၼႃႇ ၸဝ်ႈၶူးၼၼ်ႉၵေႃႈၼႃႇ။ ဢေႃႈ ဢေႃႈ။ ဢူဝ်ႈ ၼၼ်ႉလႆႈလၢႆမဵဝ်းဢႃႈ ၼၼ်ႉလႄႈ ၼႆႉ ဢဝ်ထႅင်ႈ ဢူဝ်ႈ ၸူမ်းၶႃႈ။ ၵိုတ်းထႅင်ႈၶႃႈမႃး။ ၵိုတ်းထႅင်ႈ ၵိုတ်းထႅင်ႈ ၼမ်ႉမၼ်း ၼမ်ႉမၼ်း။ ဢေႃႈ ဢေႃႈ။ ပၼ်ၼႆႉၵူႈ ပၼ်ၼႆႉၸဝ်ႈ။ ဢိူဝ်ႈ ၼမ်ႉမၼ်းၼႃႇၶႃႈ။ ၼႆၶႃႈ မႄႈဝႃႈၶႃႈ ၶႃႈ။ ၵိူင်ႇတႃႇ ၵိူင်ႇတႃႇၶႆႇဝႃႈၶႃႈ။ ၵၼ်ၵိၼ်ယဵၼ်ၸႂ်။ ဢဝ်ထႅင်ႈ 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 ပႆႇမူတ်း။ မၢၵ်ႇၶိူဝ်သူမ်ႈ။ ဢဝ်ပၼ်ၵွၼ်ႇလႃႈ။ ဢဝ်ၵမ်းၼႆႉ ၼုင်ႈၶူတ်ႉတႆးၼႆႉၼေႃႈ။ ၼႃႈ ၼုင်ႈၼွႆႉ မေႃႈၼုင်ႈဢႃႈ။ မေႃႈ။ ၼၼ်ႉမေႃႈၼေႃႈ။ ဢေႃႈ ၼုင်ႈၵူၺ်းၵမ်းၼႆႉ ၼုင်ႈတူၺ်း။ ဢႃႈလႃႈ ႁိုဝ် မေႃႈၼုင်ႈဝႆႉလႆႈၵမ်း ဢိူဝ်ႈ။ မေႃႈ။ ဢႃႈ ဢူၺ်း ယဝ်ႉ ၸႂ်ႈလေႃႇ။ ဢႃႈ မၼ်းယႂ်ႇ မႅၼ်ႈလီလီၼႃႈ။ သႂ်ႇ သႂ်ႇ ၸႂ်ႈ ၸႂ်ႈ ၸႂ်ႈ။ သႂ်ႇၶၢင်ႈလႄႈ သႂ်ႇၶၢင်ႈလႄႈ။ ဢေႃႈ။ ဢိူဝ်ႈ ၼၼ်ႉၼႃႇ။ ဢႃးလူဝ်း။ ဢိူဝ်ႈ မေႃၼုင်ႈဢမ်ႇတေႃႇတေႃႇ ၶႂ်ႈၵႆႉၵူၼ်းတႃလီဢေႃႈ။ ဢိူဝ်ႈ။ မၼ်းတင်ႈၶၢင်ႈၼႆႉ။ မၼ်းတင်ႈလင်ၵေႃႈလႆႈ တင်ႈၶၢင်ႈၵေႃႈလႆႈ။ ၶႂ်ႈ ဢႃႇလႃႇ ႁိူၺ်း ၶူဝ်းတႆး ႁၢင်ႈလီမိူဝ်ႈၵႆႈဢေႃႈ။ ဢဝ်ၼုင်ႈသိူဝ်ႈဝႆႉ သိူဝ်ႈ ဢႃႇလူဝ်း ဝႆႉ လဝ်ႈမိူဝ်ႈၵႆႈၼႃႇ။ ၵူၼ်းတူၺ်းၵႆၵႆ ပိူၼ်ႈႁူႉၼႃႇ ပဵၼ်ၵူၼ်းတႃမွတ်ႇ ပေႃႈထဝ်ႈဢႃႈ။ ဢေႃႈ ဢေႃႈ မႅၼ်ႈလီလီၼေႃႈ။ ၵူၺ်းပီၼႆႉ မီးပွႆးဢိုပ်းၼုင်ႈဢႃႈ။ လူၺ်ႈၶိုၵ်ႉ ၼၼ်ႉ ၸဝ်ႈၶူးႁေႃတူၺ်း ၸဝ်ႈၶူးႁေႃၶွႆႇ ၸဝ်ႈၶူးၶႂ်ႈၼုင်ႈၶူဝ်းတႆးၼႃႇ ၸဝ်ႈၶူးႁေႃထၢမ်မႃးၼႃႇ။ ဢမ်ႇလႆႈၼုင်ႈဢၢႆႈပေႃးၼႃႇ။ ဢေႃႈ ဢမ်ႇလႆႈၼုင်ႈ ဢၶၢၼ်ႉပႆႇ။ ဢႃးလူဝ်း ႁၢင်ႈလီတႄႉ။ ဢႃးလူဝ်း ဝႆႈ ၸဝ်ႈၶူးဝႆႈ။ ဢေႃႈ သႃႇထုၶႃႈ။ သႃႇထု သႃႇထု။ ဢူဝ်ႇၶေႇ လုၵ်ႉလႄႈဝႃႈ ဢေႃႈ ယူႇလီၵိၼ်ဝၢၼ်ၼႃႇ ဢေႃႈ ပူၼ်ႉမိူဝ်းဝႃႈ။ ဢေႃႈ ဢေႃႈ လွႆးလွႆးႁႃႉ။ ႁၢင်ႈလီတႄႉဢေႃႈၼႃႇ မႅၼ်ႈလီလီ။ ၶုၼ်ၸၢင်ႈၵေႃႈ သင်ႇပၼ် သုတ်းမႃးၼႃႇ မႄႈၶႃႈ သုတ်းမႃးၼႃႇ။ ယဝ်ႉၵေႃႈ ၶႃႈၵႂႃႇယူႇမူတ်းလႄႈ မိူဝ်ႈလဵဝ် လႆႈၶႃႈလီလီ။ ဢူဝ်ႇၶေႇ ၶႃႈၵႃႈၼၼ်ႉလႄႈ မႄႈၶႃႈ။ ထူဝ်ႇလိူင်။ ထူဝ်ႇလိူင်။ ၵိၼ်ၵေႃႈလႆႈ တူမ်ႈၵိၼ်ၵေႃႈလႆႈ။ ဢေႃႈ ၼႆႉ ၸဝ်ႈၶူးၶဝ်မႃးလူႇ။ ၸဝ်ႈသၢင်ႇ ဢႃးလူဝ်း ၼႆႉ ၸဝ်ႈပႃႈၼႆႉ ၵႂႃႇၸွမ်းတႃႇသေႇၼႆႉ ၸဝ်ႈဢွၼ်ႇၼႆႉ။ ဢၼ်ၼႆႉၵေႃႈ ၵႆႉႁၼ်ၶႃႈ။ ဢဝ် သႃႇထု မႄႈၶႃႈ သႃႇထု ၸဝ်ႈသၢင်ႇၼႃႇ။ ဢေႃႈ ၼႆႉ ၸဝ်ႈၶူးၼႆႉ ၼႆႉၵေႃႈ ၵႂႃႇၸွမ်းတႃႇသေႇႁႃႉၼႆႉ။ ၼႆႉ ၶိုၼ်းၼၼ်ႉၼၼ်ႉ ၵႆႉႁၼ်ပေႃႈၸဝ်ႈၶူး ၸဝ်ႈသြႃႇၸၼ်ႇတိမႃႇႁဝ်းႁႃႉၼႆႉ။ ၼႆႉယူႇသီႇႁူဝ်ၼႆႉ ၼႆႉၵေႃႈ ၶႃႈၵၼ်ၼႃႇၼႆႉ။ ဢေႃႈ ၼႆႉပီႈၼွင်ႉသႅင်ၼႃႇၼႆႉ။ သႃႇထု။ ၵႂႃႇမႃးယဵပ်ႉၼႃႇ။ ပဵၼ်ၸုမ်ႇၼႆႉ ပဵၼ်ယဵပ်ႉဢႃႈ ဢၼ်ပဵၼ်ၸုမ်ႇ ဢၼ်ၼၼ်ႉ ပႆႇယဵပ်ႉၼႃႇ။ ပၼ် သိၼ်မႆႉထဝ်ႈ တွၼ်ႈသိၼ်ၼႃႇ။ ၶိုၵ်ႉၼႃႇၼၼ်ႉ။ သႃႇထုၶႃႈ။ မိူဝ်ႈမႆႉထဝ်ႈဢႃႈ။ ဢေႃႈၶႃႈ။ ယူႇလီၵိၼ်ဝၢၼ်ၼႃႇ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈ။ ႁဵပ်းႁႃၵေႃႉလဵဝ်ၼႃႇ။ ဢေႃႈ ၵႂႃႇၸွမ်းဢီႇၼွင်ႉၼူၼ်းၼေႃႈ။ ၵိၼ်ၽၢင် ၵိၼ်ႁဵပ်း။ ဢေႃႈ ႁဵပ်း။ ၶူးလႆၶိုၵ်ႉၼႃႇ ၸဝ်ႈၶူး။ ၶူးလႆၶိုၵ်ႉ။ ၶူးလႆလိင်းဢႃႈၼႃႇ။ ဢေႃႈ။ ၶိုၼ်ႈၶိုၼ်ႈလူင်းလူင်းၵႂႃႇၶႃႈ ပေႃႈထဝ်ႈ။ ဢေႃႈ ၶိုၼ်ႈၶိုၼ်ႈလူင်းလူင်းၵႂႃႇ။ ၼႆႉမီးၼႃႇ သႂ်ႇၾႆးဢွမ်ႇပၼ်ၵႂၢႆးၼႆႉ။ ဢေႃႈ ဝူဝ်း။ ဝူဝ်းၼေႃႈ။ ဢေႃႈ ဝူဝ်း။ မီးလၢႆတူဝ်ဢႃႈ။ ဝူဝ်းလုၵ်ႈဢွၼ်ႇၼႃႇ ဢေႃႈ။ ဝူဝ်းလုၵ်ႈဢွၼ်ႇၼႃႇ။ ၸဝ်ႈၶူးမႃးတွၼ်ႈၶူး။ ၸဝ်ႈၶူးပႆႇၶိုၼ်ႈတူၺ်းၼႃႇ ၶိုၼ်ႈတူၺ်း။ ၶူးမႃးၶိုၼ်ႈၼႂ်းတူၵ်းၼႃႇ။ ဢဝ်ၶႆႇၵႆႇမႃးတွၼ်ႈ။ ဢေႃႈ။ ၶႃႈဝႆႉတႂ်ႈၵေႃႈလႆႈ ပေႃႈထဝ်ႈ။ ဢေႃႈ ၵမ်းၶႂ်ႈၼၼ်ႉၶိုၼ်း။ ဢေႃႈ ပေႃးႁုၼ်ႇၸဝ်ႈပၼ်ဝႆႈၼႃႇ ပေႃႈထဝ်ႈၼႃႇ။ ၸဝ်ႈသၢင်ႇႁုၼ်ႇၸဝ်ႈပၼ်ဝႆႈ ဝႆႈ ဝႆႈႁႂ်ႈၵႆႉဢဝ် ႁဵတ်းၼၼ်ၵႃႈ။ ပႃး ပႃး ၶႃႈတႅမ်ႈႁႂ်ႈ ဢၼ်ၼၼ်ႉမၼ်းတႃႇ ၵမ်းၶႂ်ႈလိူၵ်ႈပၼ် ပၼ်ၼႆႉၶႃႈ ဢဝ်ၶူဝ်းၵူၼ်းၸၢႆးပၼ်ၼၼ်ႉလႄႈ။ ၼၼ်ႉၼႃႇ သမ်ႉလုၵ်ႉလႄႈလႃႈ လုၵ်ႉၼုင်ႈတူၺ်း လုၵ်ႉၼုင်ႈတူၺ်း ဢၼ်လႂ်ဢႃႈ။ ဢူဝ်ႈ ၼုင်ႈတူၺ်းလႄႈ လႆႈ ၼုင်ႈတူၺ်း ၼုင်ႈတူၺ်း မၢင်ၼႆႉ ၼုင်ႈၵမ်းလဵဝ် မီးလၢႆၸုမ်ႇဢႃႈ ၶူဝ်းတႆးပေႃႈထဝ်ႈ။ မၼ်းယွၵ်ႇ။ ၼုင်ႈဝႆႉ ၼုင်ႈဝႆႉ ၼၼ်ႉၵေႃႈ ၸဝ်ႈၶူးဢွၵ်ႇၶွႆ ၶႂ်ႈၼုင်ႈၶူဝ်းတႆး လုၵ်ႉၶိုၵ်ႉၼႃႇ ၼုင်ႈတူၺ်း ၼုင်ႈတူၺ်း မတ်ႉလႆႈ မတ်ႉလႆႈ ၼၼ်ႉၼႃႇဝႃႈ တႆးႁဝ်းလႄႈ ၼႆ ပေႃႈထဝ်ႈၵေႃႈ ၵုမ်ႇၼုင်ႈပလူင်ႇၵီႇ လဵမ်ႈပဵၼ် ၶူဝ်းမီးယူႇ ၼုင်ႈၶူဝ်းႁဝ်း ၼုင်ႈသိူဝ်ႈၼၼ်ႉ သိူဝ်ႈပီႈၼွင်ႉသႅင် ၼုင်ႈသိူဝ်ႈပၼ် ပိူၼ်ႈတွင်း ပေႃႈထဝ်ႈမႃးလႃႈ။ ပိူၼ်ႈတွင်းဢႃႈ ပိူၼ်ႈတွင်းဢႃႈ။ လဝ်ႈမႃးလဵဝ်ၼႃႇ မၼ်းတေႃႇပေႃႈထဝ်ႈၼႃႇ ၼေႃႈၶူးၼေႃႈ။ လႃႈ မႅၼ်ႈလီလီ လႃႈမေႃဢၼ်ၼၼ်ႉ ပေႃႈထဝ်ႈၵေႃႈႁူႉ။ ဢေႃႈ။ လႃႈ မႅၼ်ႈၼႃႇ ၼုင်ႈတူၺ်းႁႂ်ႈၼုင်ႈၼႆႉ သႃႇထု ႁဵတ်းၼႆႁဵတ်းၼႆလူး။ ဢေႃႈ ဢူဝ်ႇၶေႇ ၶိုၵ်ႉၼႃႇ သႃႇထု။ ယူႇလီၵိၼ်ဝၢၼ်။ ဢေႃႈ ယူႇလီၵိၼ်ဝၢၼ်ဢေႃႈၶႃႈ ယူႇလီၵိၼ်ဝၢၼ်ၶႃႈ။ ဢဝ်ၶႃႈ ဢဝ်ၶႃႈ။ တွၼ်ႈဝႆႉမိုၼ်ႇၼႃႇ သႃႇထုၼႃႇ ပေႃႈထဝ်ႈၼႃႇ။ ဢေႃႈ ဢဝ်ၶႃႈ ဝႆႉၸူၵ်းဝႆႉၸၢႆႇၼႃႇ ပေႃႈထဝ်ႈၼႃႇ။ ဢေႃႈ ဢဝ်ၶႃႈ ဢဝ်မိူဝ်း ပေႃႈထဝ်ႈဢႃႈ။ ဢေႃႈ မိူဝ်း သႃႇထု သႃႇထု။ ဢဝ်ၶႃႈ ဢဝ်ၶႃႈ။ မီးထဝ်ႈသၢၵ်ႈၵၼ်ယူႇၼႆၶႃႈ။ ဢသၢၵ်ႈ ယၢင်ႇၼႆဢေႃႈ 65။ ၶဝ်ႁဵတ်းလဵင်ႉလူမႄႈထဝ်ႈတေႃႈလဵဝ်ၼႃႇ။ ဢေႃႈ ဢသၢၵ်ႈၶဝ်ၽူဝ်မေး ဢၼ်ဢၢႆႈယွင်ႇၵမ်ႈပူၼ်ႉၼႆႉ။ ဢေႃႈ မၼ်းမီးဢၼ်ၼၼ်ႉၼႃႇ။ ဢေႃႈ ယၢင်ႇလႆႈၶႃႈ ႁဵတ်းၵၢၼ်ယၢင်ႇလႆႈလႃႇ။ ႁဵတ်းႁႆႈႁဵတ်းသူၼ်ၼၼ်ႉ ၸိူင်ႉၼႆလႆႈ ပွင်ပေႃႇမႃး ပဵၼ်မိူဝ်ႈပဵၼ်ပွၵ်ႈၼၼ်ႉႁၢင်ႈ။ ပေႃးဢမ်ႇႁဵတ်းလႆႈၼႃႇ။ ဢေႃႈ တေႃႈလဵဝ်ၼႆႉ တေဢမ်ႇႁဵတ်းလႆႈ ႁဵတ်းမဵဝ်း ဝႃႈ ၶဝ်ဢမ်ႇလဵင်ႉလူမႄႈထဝ်ႈယဝ်ႉလႃႇ။ ဢၼ်မႄႈႁဵတ်းလဵင်ႉဢႃႈ ၶွင်ႁဵတ်းဝႆႉမိူဝ်ႈပီၵၢႆ ႁႂ်ႈဢိတ်းဢွၼ်ႇႁေ ၼၼ်ႉၼႃႇ။ ၶဝ်ႈၽၵ်းလူး။ ၶဝ်ႈၽၵ်းတႄႉ မႄႈႁဵတ်းလဵင်ႉႁဝ်းဢႃႈ။ သိုဝ်ႉဢႃႈ။ ဢေႃႈ သိုဝ်ႉၵေႃႈ ဢေႃႈ။ ၼႆႉၼေႃႈ ၵေႃႈလႆႈမႃးႁဵတ်းၵၢၼ်လႄႈ။ ဢၼ်ႁဝ်းႁႃၶၢႆၽၵ်းမီႇ ဢၼ်ႁဵတ်းၵိၼ်ၸၢင်ႈႁႂ်ႈသူၼ်ပိူၼ်ႈၼၼ်ႉ ၸိူင်ႉၼႆႁၢင်ႈ။ ၵေႃႈၵိၼ်ၸၢင်ႈမၢႆသူၼ်ပိူၼ်ႈၼေႃႈ တေႃႈလဵဝ်ၼႃႇ။ ၶႅၼ်မႄႈထဝ်ႈႁၵ်းၼႆႉႁႃႉ။ ဢေႃႈ မၼ်းပဵၼ်ႁၢင်ႈဢႃႈ။ ၶႃႈလူမ်ႉ ၶႃႈၵႂႃႇႁေႃႈဝူဝ်း။ မိူဝ်ႈလႂ်။ မိူဝ်ႈဢၼ်ၶွၼ်ႇၼႆႉတႄႉ ပီၵၢႆ ဢၼ်မိူဝ်ႈၼႆႉ ၶွၼ်ႇၼႆႉႁႃႉ ပီ 2-3 ပီယဝ်ႉႁႃႉ ဢၼ်ၽၢႆႇၵႂႃႇၼႆႉတႄႉ။ ယူႇၼႆႉ မႄႈထဝ်ႈၵိၼ်းၸႂ်ႁႃႉၼႃႇ ယူႇၼႆႉ။ ဢေႃႈ ၵိၼ်းလႆႈၵိၼ်း ဢေႃႈ။ ၵိၼ်းယၢင်ႇဢႃႈ။ ၵိၼ်း ၶဝ်ႈတႄႉ ဢမ်ႇပေႃးၵိၼ်းၵႃႈႁႃႉ။ ၶဝ်ႈ ငိုၼ်းႁဝ်းၸိူင်ႉၼႆဢေႃႈ။ ငိုၼ်းႁႄႉ။ ဢမ်ႇယၢင်ႇထႅင်ႈ။ ဢမ်ႇ ၼမ်ႉမီႇၼမ်ႉမၼ်း ၸိူင်ႉၼႆႁႃႉ။ မႄႈထဝ်ႈမီးလုၵ်ႈလၢႆၵေႃႉ။ မီးသွင်ၵေႃႉ ႁမ်ႉၵႂႃႇလူႉပႅတ်ႈမိူင်းထႆးၵေႃႉ ၵိုတ်းၵေႃႉလဵဝ်။ ၵိၼ်းယူႇၼေႃႈ ၵူႈဝၼ်းၼႆႉၼေႃႈ။ ပေႃးလၢတ်ႈဢမ်ႇႁႅင်း ၶႂ်ႈႁႆႈယင်း။ ၶႂ်ႈႁႆႈၵေႃႈႁႃႉ။ တႃလႅင်လႃႇ။ တႃၶႃႈၵေႃႈ ဢမ်ႇပေႃးလီ တႃၶႃႈမေႃး။ မႄႈထဝ်ႈ ပေႃႈထဝ်ႈပဵၼ်ႁႃႉ။ ပေႃႈထဝ်ႈ မၼ်းၵႂႃႇပွမ်မႆႉႁူဝ်ႉလွၼ်း သူၼ်ႁေၵေႃႈ မႆႉတူၵ်းတွင်ႈႁိုင်။ ၶၢင် ႁၵ်းပႅတ်ႈၼႃႇ ပုတ်းႁႃႉ။ ဢေႃႈ မိူဝ်ႈတႅပ်းၸေးယုင်ႇၼႂ်းဝဵင်းႁေၵေႃႈ ပဵၼ်မႃးလၢႆပီဢႃႈ။ ဢူဝ်း ပဵၼ် 30 ပီ ဢမ်ႇၵႃးယဝ်ႉ ထၢင်ႇတႄႉ။ ပႆလႆႈငႆႈၵွၼ်ႇၼေႃႈ။ ဢေႃႈ ပေႃးသႂ်ႇမူၵ်ႇတႄႉ ပႆလႆႈဢႃႈ။ လုၵ်ႈလၢၼ်ၵေႃႈ ၵိုတ်းၵေႃႉလဵဝ် ပႆယွင်ႇႁႄႉ။ ဢၼ်လုၵ်ႈၵေႃႉၼၼ်ႉၵေႃႈ တၢႆမိူင်းထႆးႁႄႉ။ ၵေႃႈပဵၼ်ၼင်ႇတၢႆ။ မၼ်းပဵၼ်ဢၢႆႈဢၢႆႈႁႄႉၵေႃႈ မၼ်းလူႉၵႂႃႇၵူၺ်း တႄႇမိူဝ်ႈပီဢၢႆႈႁဝ်းပႆႇမႃးပုၼ်ႉၼႃႇ။ မႄႈထဝ်ႈ ဢမ်ႇႁၼ်ၸႂ်ၼႃႇ။ ၶႃႈဢမ်ႇႁၼ် ဢၼ်ၵေႃႉတီႈပုၼ်ႉတႄႉ။ ဢသၢၵ်ႈၵၼ်ႁိုဝ်ၵေႃႈ လူႉပၼ်မိူင်းထႆးၼႃႇ။ ဢသၢၵ်ႈမွၵ်ႈ 24 25 ၼႆႉဢေႃႈ။ မီးလုၵ်ႈၵေႃႉၼၼ်ႉၼႃႇ။ ဢမ်ႇလၢၼ်ဢမ်ႇမီးလႆႈယဝ်ႉလႃႇ။ ဢၼ်ႁဝ်းၶႃႈၵေႃႈ ဢမ်ႇလႆႈဢဝ်မႃးလဵင်ႉႁေၵေႃႈ မီးယူႇတၢင်းဝၢၼ်ႈႁၢတ်ႇၼႃးၵူင်းပုၼ်ႉ တၢင်းၶုၼ်ၶၢၼ် ဝႃႈၼၼ်ၼႆႉ။ မေးၼႆႉ ၽၢႆႇမေးၼႆႉ။ ၽၢႆႇပေႃႈႁဝ်းဢေႃႈ။ ဢေႃႈ ၶွင်ႁမ်ႉ ပီႈဢၢႆႈႁမ်ႉ မီးမႄႈယိင်း မၼ်းၵေႃႈႁမ်ႉပဵၼ်မႄႈယိင်း ႁဝ်းႁမ်ႉ မီးသၢမ်ၵေႃႉ တေပဵၼ်သီႇၵေႃႉၼႆ ႁဝ်းႁမ်ႉဢဝ်ႁၢင်ႈ ထၢင်ႇႁဝ်းဢဝ်ၵေႃႈ မႃးလဵင်ႉတီႈၼႆႈၼႆ ႁဝ်းႁမ်ႉလႆႈဢဝ်ပႅတ်ႈ ႁမ်ႉမႅင်ႇပွင်။ ၵိူဝ်ပေႃးမီးၼမ်ႉမၼ်းၼႆၵေႃႈ ၼွၼ်းၵိၼ်းၼႆၼေႃႈ လႆႈသိုဝ်ႉဝၼ်းၼႆၼေႃႈ ဢလူဝ်းဢဝ် မၢၵ်ႇၶိူဝ်သူမ်ႈဢဝ် ပေႃးမီး ဢေႃႈ ၵႃႈၼႆႉ သိုဝ်ႉဢႃႈ ၶဝ်ႈလႆႈမၼ်းၵိၼ်း။ ဢေႃႈ ၶဝ်ႈလႆႈမီးယူႇ။ ၶဝ်ႈလႆႈမီးယူႇၼေႃႈ။ ၶႂ်ႈလႆႈလူႇငိုၼ်းမႄႈထဝ်ႈဝႆႉ 10000 ၵေႃႈ ၸႂ်ႉၸၢႆႇသိုဝ်ႉၽၵ်းသိုဝ်ႉယိူဝ်ႈ။ ၼႃႇ။ ဢေႃႈ ၶႃႈၸူမ်း။ လီဝႆႈၶႃႈထႅင်ႈၼႆၼႆႉ။ သႃႇထု။ ယူႇလီၵိၼ်ဝၢၼ်။ မိုၼ်ႇၼႆႉ ၸႂ်ႉလၢႆလိူၼ်ၼႆႉ ၸႂ်ႉလၢႆဝၼ်းၼႃႇ တေႃႇၸႂ်ႉလၢႆလိူၼ်ၼႃႇ ၶဝ်ၵေႃႈလၢတ်ႈတီႈၼွင်ႉၵႂႃႇ။ ဝၼ်းသွင်ဝၼ်းၼႆႉဢေႃႈ။ သိုဝ်ႉပေႃးမီးၼမ်ႉမၼ်း မၢၵ်ႇၶိူဝ်သူမ်ႈၼေႃႈ။ ပဵၼ်ၼႃႇ ၶၢင်ႈၵႂႃႇ သိုဝ်ႉၽၵ်းသိုဝ်ႉယိူဝ်ႈၸိူဝ်းၼႆႉ။ လႆႈ လႆႈ ၶၢင်ႈၵႂႃႇမႃးၸွႆႈထႅမ်မႄႈထဝ်ႈၼႃႇ။ ဢေႃႈ ဢေႃႈ။ ၼႆႉ ဝူတ်ႈတူၺ်းလူး ဝူတ်ႈတူၺ်းလူး ဝူတ်ႈၶႃႈပႃးတူၺ်းလူး။ တီႈႁႆႈယဝ်ႉ မႆႉတူၵ်းႁႆႈဢေႃႈ။ တီႈႁႆႈမႆႉတူၵ်းႁႆႈ။ ဢေႃႈ လၢႆပီယဝ်ႉလႃႇ။ ဢူဝ်း 30 ပီဢႃႈ။ ဢၼ်ၼၼ်ႉၼႃႇ။ ဢဝ်လႆႈသႂ်ႇမႆႉပူၵ်ႇၵေႃႈ ၼႆႉမၼ်းၸဵပ်းၼႆ ပေႃႈထဝ်ႈၼႃႇ။ ၸဵပ်းဢႃႈ ဢၼ်ၵႂႃႇသႂ်ႇမႃးလႄႈလႄႈမႃး ဢၼ်ပိူၼ်ႈၸွႆႈထႅမ်လႄႈလႄႈ မၼ်းၵႂႃႇလီဢႃႈ မၼ်း ၼႂ်းယူႇယႃႈ မၼ်းၵႂႃႇလႆႈဢႃႈ။ မၼ်းဢၼ်ပၢႆၼၼ်ႉ ၶႃႈၶမ်ယူႇယႃႈ တီႈ ပေႃႈထဝ်ႈၼၼ်ႉၼႃႇ လီဢႃႈ။ ပေႃႈထဝ်ႈ ပေႃးၵႂႃႇၵႆ ၼႃႇ ပေႃႈထဝ်ႈ ပေႃးၼႃႇ တုၵ်ႉတၢင်းၼႃႈ ပေႃႈထဝ်ႈ။ ပေႃးၵႂႃႇၵႆတႄႉ လႆႈပႃးၶွၼ်ႉလႄႈ ပေႃးၵႂႃႇၼႂ်းဝၢၼ်ႈၼႆႉ မႃး မႃး မႄႈထဝ်ႈ မႃးပႂ်ႉႁပ်ႉပၼ်ပေႃႈထဝ်ႈ မႃးယူႇၵႃႈၼႆႉ ပႂ်ႉႁပ်ႉပေႃႈထဝ်ႈ။ ၸုၵ်းၵႃႈၼၼ်ႉၼႃႇ ပေႃႈထဝ်ႈ။ ဢဝ်လႄႈ သင်ႇတွၼ်ႈၼႃႇၸဝ်ႈ။ ဢဝ် ၸဝ်ႈၶူးတွၼ်ႈ။ ဝႆႈပေႃႈထဝ်ႈ ဝႆႈပေႃႈထဝ်ႈ သႃႇထူႉ ဝႆႈပေႃႈဝုၼ်ၸၢင်း ပၼ်ဝႆႈပၼ်ဢိတ်းၼႃႇ။ ဢေႃႈ ဢဝ် မီးထဝ်ႈမႃးယူႇ။ မႄႈၼၢင်း မႄႈလႆႈၵၼ်ၼႃႇ လႆႈၵၼ်ၼႃႇ။ ဢဝ် လႆႈၼင်ႈ ၶျႃႉၵၼ်ၼၼ်ႉၵွၼ်ႇၼႃႇ ၶျႃႉၵွၼ်ႇၼႃႇ ၶျႃႉၵွၼ်ႇၼႃႇ။ ၶျႃႉၵွၼ်ႇ ၶျႃႉၵွၼ်ႇ။ ဢေႃႈ ၼႆႉ ဢႃႇလူး ၽူႈၼႆႉ လႆႈမႃးၸွမ်း ၼႃႇ ၼၼ်ႉလႄႈ မီးၸေႈ ၼၼ်ႉလႄႈ ၼုင်ႈဝႆႉယဝ်ႉ တီႈလႃႈ ပၼ်ၼႆႉၼႃႇ ၼႆႉယဝ်ႉ မီးၶၢဝ်းယၢမ်းဢႃႈ။ ၼႆႉ ၵူၼ်းတႆးပေႃႈပူႇ။ ၼႆႉ ၵူၼ်းတႆးပေႃႈပူႇၼႃႇ။ ဢၼ်ၼၼ်ႉ သိၼ်ႈ မႄႈၼၢႆး။ ဢေႃႈၶႃႈ ပႆႇလႆႈယဵပ်ႉၼႃႇ။ မိူဝ်းၼႃႇ ပေႃႈထဝ်ႈၼႃႇ။ ဢေႃႈ သႃႇထု ၸူမ်းမႃး ၸူမ်းမႃး သႃႇထု ၸူမ်းမႃး။ မိူဝ်း ပေႃႈထဝ်ႈ။ ဢေႃႈ လီၵိၼ်ဝၢၼ်ၼႃႇ။ ဢေႃႈ မိူၼ်ၸဝ်ႈၵေႃႈ ယူႇလီၵိၼ်ဝၢၼ်ၼႃႇ။ ဢေႃႈၶႃႈ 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 ယူႇလီၵိၼ်ဝၢၼ်။ ဢေႃႈၶႃႈ မိူဝ်း ပေႃႈထဝ်ႈၼႃႇ။ ဢေႃႈ ၶႃႈ ပေႃႈထဝ်ႈၼႆႉၼေႃႈ။ မိူဝ်း ပေႃႈထဝ်ႈ သႃႇထု သႃႇထု ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ မိူဝ်း ပေႃႈထဝ်ႈ။ ၼင်ႈၼႆႉ မႃး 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 ၼင်ႈၼႆႉၶႃႈ။ ၼင်ႈၼႆႉ ဢူဝ်ႇၶေႇ လႆႈၵႂႃႇၵၢၼ်ၼႆႉ မိူဝ်ႈၼႆႉ။ ၵႂႃႇ။ ဢေႃႈ သွင်ၵေႃႉၽူဝ်မေး။ ဢဝ် သူၵူႈ ၵူႈ ၶိုၼ်ႈလိူဝ်။ ပႆၼႃႇ ဝႆႈဝႃႈထႃႈ ဝႆႈ ဢိၼ်ႇၽူဝ်ႇ ၸွမ်းၸၢင်ႈပၼ် ၸဝ်ႈသၢင်ႇပၼ်ဝႆႈ။ ဢေႃႈ ဢဝ်ႁႃႉ ပႆႁႃႉ ပႆ။ ၼႆႉ ၸဝ်ႈၶူးၼႆႉ ၵူၼ်းမႃးၵဵပ်းသဵၼ်ႈမႆ သွင်ၸုၵ်းၸိူဝ်း ၵမ်းၼႆႉ ၵမ်းၼႆႉ ပၼ် ၵမ်းၵႆႉၵီႈၵေႃႈလႆႈ။ သၢမ် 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 ဢႃႈ ၵေႃႈပၼ် မၢၵ်ႇၵၸူပ်း ပၼ် ၼုင်ႈမႃးၼႃႇ ပၼ်တွၼ်ႈၼၼ်ႉၼႆႉ မၼ်းၼႃႇ တွၼ်ႈၼၼ်ႉၼႃႇ ပႃး တင်းသွင်ၵေႃႉၼႃႇ တွၼ်ႈၶူဝ်း ၼႆႉ ပႃးမူတ်း ၼႆႉ တႃႇမႄႈယိင်း ပၼ်တႃႇမႄႈထဝ်ႈ ၾႆးၼႆႉ သိၼ်ႇၼႆႉလႄႈ ၼႃႇၸႃႉ ၾႆးသႅင်လႅတ်ႇၼႃႇ တီႈပေႃႈထဝ်ႈဝႃႈ မီးၾႆးလႆႈၸႂ်တဵၼ်းၼႃႇ။ ဢေႃႈ ၵေႃႈသိုဝ်ႉၾႆးသႅင်လႅတ်ႇမႃးလူႇပႃးၼႃႇ။ ဢေႃႈ ၶဝ်လႆႈလႅင်းဢဝ်တဝ်ႈ။ ဢေႃႈ ပိုတ်ႇၼႄၼႆႉ မၼ်းလႅင်းၼႆႉၼႃႇ။ လႆႈထွၵ်ႇၼင်ႇၶိုၼ်းၵေႃႈလႆႈ။ ၼႆႉ ပေႃးၶုၼ်တၢင်းလင်ႁွင်ႈလႅင်း ၼႆႉ ဝႃႈၶဝ်ႁွင်ႈၾႆးႁွင်ႈသင် ယဝ်ႉၵေႃႈ ပေႃးတေသၢင်ႈၵေႃႈ ၼႆႉ ပေႃးထဝ်ႈတၢၵ်ႇလႅတ်ႇဝႆႉၼႆၼႃႇ။ ဢေႃႈ တၢၵ်ႇလႅတ်ႇဝႆႉၼႆ။ ၼႆႉ ဢၼ်ၼႆႉ ဢၼ်ၾႆး ဢၼ်ၼၼ်ႉၼႃႇ သၢင်ႈမီးပႃး ၼႆႉ ၾႆးလွတ်ႇၵေႃႈလႆႈၼႃႇ ၾႆးလွတ်ႇ သဵပ်ႇတၢင်းၵူၼ်ႈၼႃႇ။ သဵပ်ႇၵေႃႈ တၢင်းၵူၼ်ႈ သဵပ်ႇ တၢင်းႁူး ၼႆႉ ဝၼ်းၼႆႉ တၢင်းသိုဝ်ႉ ဢေႃႈ ဝၼ်းၼႆႉ တၢင်းသိုဝ်ႉၼႃႇ သဵပ်ႇႁူးတႂ်ႈၼႆႉၶႃႈ။ သဵပ်ႇဝႃႈ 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 ဢၼ်တေလႅင်းၼႃႇ။ ၼႃႇ ၼႆႉ ဢဝ်ႁွႆႈဝႆႉၼႃႇ ၼႆႉပိၵ်ႉ ဢေႃႈ ၼႆႉပိၵ်ႉလႆႈၼၼ်ႉၼႃႇ။ ဢေႃႈ ပိၵ်ႉပႃး ပိုတ်ႇပႃးလႆႈၼႃႇ ပေႃႈထဝ်ႈ။ ဢေႃႈ ဢူဝ်ႇၶေႇ။ ဢဝ်ၵွင်မၼ်းဝႃႈ ဢဝ်ဝႆႉတႂ်ႈၵၢင်ၶိုၼ်းမႃး။ ဢေႃႈ ၼႃႇ သႃႇထု ယူႇလီၵိၼ်ဝၢၼ်။ ဢေႃႈ မိူဝ်ႈဝႃႈ ထဝ်ႈမႄႈထဝ်ႈဝႃႈ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႂ်းၶူဝ်းတႆး မိူဝ်းၼႃႇ ဝႃႈထဝ်ႈၼႃႇ။ ဢေႃႈ လႆႈၶႃႈ။ ဢဝ်လူၵေႃႈ တေႃႉၶိုၼ်ႈၼမ်ပၼ်ၼင်ႇၼိုင်ႈ။ လူဝႆႉၵေႃႈ လႆႈပႃးထဝ်ႈ ၶဝ်ႈသၢၼ် ဢဝ်ၶျႃႉတႆႈ ၼင်ႈၼႆပႃးထဝ်ႈ။ ထူဢမ်ႇလီ။ ၼင်ႈၼိူဝ်ၵူႈလႆၶဝ်လႄႈ ပေႃႈထဝ်ႈ။ ၼင်ႈၼိူဝ်ၵူႈလႆၶဝ်လႄႈ။ ၼင်ႈၼိူဝ်ၵူႈလႆၼႃႇ ပေႃႈထဝ်ႈ၊ ၼင်ႈၼိူဝ်ၵူႈလႆၼႃႇ။ ၼင်ႈ ၼႆႉ ၼင်ႈၼိူဝ်ၼႆႉ ၼင်ႈၼိူဝ်ၼႆႉ။ ၼင်ႈလူင်းၶႃႈၼႃႇလႄႈ။ ၼင်ႈလူင်းၼိူဝ်ၼႆႉ။ ၼႆႉ ၶႆႇၵႆႇၼႃႇ။ ၸၢတ်ႈသၢၼ်။ ၼေႃႈ မႃးၸဝ်ႈ ဢလူဝ်ႇၼႆႉ မီး ၵိုတ်းၵိၼ်လႆႈၼႆ။ ဢူဝ်ႇၶေႇ ဢူဝ်ႇၶေႇ သူၼ်ဢႃႇလူး ဢူဝ်ႇၶေႇ ဢဝ် ၵူၼ် ၵူၼ် မေႃလိၵ်ႈတႆးၼၼ်ႉ မေႃလိၵ်ႈတႆး။ တေၸွႆႈပႃးထဝ်ႈ ၶိုၼ်ႈမိူဝ်းပၼ်ၼိူဝ်ပုၼ်ႉ။ ဢိူဝ်ႈ ဝႃႈ ၶိုၼ်ႈမိူဝ်းၼႃႇ။ ပႂ်ႉၵွၼ်ႇၼႃႇ တင်ႈၵွၼ်ႇၼႃႇ။ ဢိူဝ်ႈ ၶိုၼ်ႈမိူဝ်း ၶိုၼ်ႈယၢပ်ႇလူင်းယၢပ်ႇလူင်းၼေႃႈ။ မီးယဝ်ႉၼႃႇ မီးႁႅင်းယဝ်ႉၼႃႇ။ ဢေႃႈ ႁႅင်းသဵင်ယဝ်ႉၵႃႈ။ ႁႅင်းၵႄႇၼေႃႈ။ ဢိူဝ်ႈ ႁႅင်းၵႄႇၼေႃႈ။ ဢသၢၵ်ႈၵၼ်ႁိုဝ်လႃႇ။ ဢေႃႈ တူၺ်းလီ။ တႃႇၼႆႉလႆႈၸုပ်ႈၽႂ်ၼႆႉ မီးၽႂ်ဝႃႈ။ ဢေႃႈ ၸုပ်ႈၼႆႉ မီးၽႂ်ဝႃႈ ၵူၺ်း။ မီးၶႃၼႆႉ ၸုပ်ႈၼႆႉ ၸုပ်ႈၶႃၼႆႉ။ ၵိုတ်းၵေႃႉလဵဝ်ဢႆႈၼေႃႈ။ ဢေႃႈ။ မီးလုၵ်ႈ မီးလုၵ်ႈမီးလၢင်းယၢင်ႇၼႆၼႃႇ လဵဝ်ၼႃႇ။ ဝိတ်းဢဝ်လႆႈ ၶႂ်ႈၵိၼ်ၵေႃႈ။ ယင်း ယင်း ပဵၼ်သၢင်ႇလွင်းဢဝ်မႃးလႆႈ။ ဢိူဝ်ႈ ပဵၼ်သၢင်ႇလွင်းဢဝ်ၼႃႇ။ မိူဝ်း မိူဝ်း။ ဢေႃႈ သႃႇထု ဢေႃႈ သႃႇထု။ မီးလုၵ်ႈမီးလၢၼ်ၼၼ်ႉၼေႃႈ။ မီးယူႇလႄႈ မီးယူႇၼႂ်းဝဵင်းၼႃႇ။ တၢင်းၵႃႈလီၼႆႉ ပဵၼ် ၵူဝ်ၵႃႈႁၢႆ ဢဝ် မႄႈထဝ်ႈ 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 ဢိူဝ်ႈ မႄႈထဝ်ႈ ၼင်ႈၼႃႈ မႄႈထဝ်ႈ တေႃႇၼႃႈ ဢူဝ်ႈ ဢိူဝ်ႈ ၵႆႇ ဢိူဝ်ႈ ၶႅဝ်ဝႆႉထဝ်ႈ ယႃႇ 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 ဢီႇၼွင်ႉမႃး ၵႂႃႇမႃး ၼုင်ႈၶူဝ်း ဢီႇၼွင်ႉ။ ၶႃႈၼႃႈ မႄႈထဝ်ႈ ဢိူဝ်ႈ သႃႇထု။ ၵမ်းၼႆႉၼေႃႈ ဢိူဝ်ႈ ၼင်ႈ ၼင်ႈဢၢႆႈၼွင်ႉ ၼင်ႈၼႃႈဝႆႉၵၼ်ၼႃႈပီႈ ဢိူဝ်ႈ ၼင်ႈပုၼ်ႉ ၼင်ႈ ၼင်ႈပုၼ်ႉပီႈ ၵမ်းတေလႅပ်ႈၵႅမ်ႇလႃႇပီႈ ဢိူဝ်ႈ ၼင်ႈၼၼ်ႉ ဝႆႉၼေႃႈ။ မူၼ်ႈၼႄႇ ဢိူဝ်ႈ ၼႆႉမႃးၼုင်ႈၶူဝ်းတႆးလူး မႃးတူၺ်းၼေႃႈ တူၺ်းမႄႈထဝ်ႈ ဢိူဝ်ႈ ၼုင်ႈတူၺ်း မၼ်းမႅၼ်ႈမႃး မႄႈထဝ်ႈ ပႆႇလႆႈယဵပ်ႉယဝ်ႉသိုၼ်ႇ။ ယဵပ်ႉၶႃႈ ၶႃႈၼေႃႈ။ ၼႃႇ မႃးတွၼ်ႈၼၼ်ႉၼေႃႈ ပႆႇလႆႈယဵပ်ႉ။ ဢေႃႈ ၶႃႈၼုင်ႈၵၼ်ၼၼ်ႉ။ ၼႆႉ မႃးတွၼ်ႈထႅင်ႈၽိုၼ်ၼႃႇ။ မႄႈထဝ်ႈ ယဵပ်ႉဢဝ်ၼႃႇ။ ဢေႃႈ ဢေႃႈ တွၼ်ႈဝႆႉတီႈလႂ်။ ယဵပ်ႉဢဝ်။ ဢိူဝ်ႈ မႅင်ႇမႅၼ်ႈမႆႈၼေႃႈ။ ဢိူဝ်ႈ ၼုင်ႈတူၺ်းသိုၼ်ႇၼုင်ႈ။ ၼဵပ်ႉ ၼဵပ်ႉ။ ဢၢႆႈလၢၼ်ၵေႃႈလႃႈလႃႈ မႄႈထဝ်ႈ။ လွင်ႈၼိူဝ်ၼႆႉၼေႃႈ။ မၼ်းၵႂႃႇ။ မၼ်းပဵၼ်ၼႃႇ ၵေႃႈ ၵမ်းပဵၼ်ၼႃႇ ၵမ်းဢွၼ်တွၼ်ႈၼိုင်ႈလႄႈ ၼုင်ႈၼႆႉၼေႃႈ။ ဢူဝ်း ႁၢင်ႈလီမႃးမႃး။ တႄႇမိူဝ်ႈၵျိူၵ်ႈသီ တႄႇမိူဝ်ႈၵဝ်ၵေႃႈဢမ်ႇႁူႉ မိူဝ်ႈၵျိူၵ်ႈသီယင်းမႃး။ ၵျိူၵ်ႈတိၵ်းၶႃႈ။ သႅင်ယူႇလီၶႃႈ ဝၼ်းၼၼ်ႉၵေႃႈ တိုၼ်းသႅင်လီၸႃႉ ၸႃႉ။ ပၢၼ်လဵဝ်ၼႆႉ သီၼႆႉ မတ်ႉဢဝ်လဵဝ်ၼေႃႈ။ ၼႃႇ။ သႅင်ၵေႃႈ လႄႈ ၼႆႉ ၼႃႇ မေႃၼႆႉၼႃႇ။ ၵေႃႈ ၵေႃႈမေႃၸိူဝ်းၼၼ်ႉၼေႃႈ။ ပိူၼ်ႈလူႇမႃး။ ဢေႃႈ တၢင်းပၢင်လူင် ၼႃႇ။ ဢေႃႈၼေႃႈ။ တၢင်းပၢင်လူင်ၼႆႉ ၶွင်ၶႃႈတူၺ်းတူၺ်းၼွင်ႉမိူဝ်းၼႃႇ ဝႃႈၼၼ်။ ဢေႃႈ။ တႅၵ်ႇမိူဝ်း။ ဢေႃႈ ၸွတ်ႇပၵ်းၵမ်တီႈတႆးၵေႃႈမႅၼ်ႈၼေႃႈ။ ဢေႃႈ ၶႅမ်ႉၼႃႇၼွင်ႉႁၢင်ႈၼႆႉ။ သႃႇထုၼႃႇ ၼွင်ႉမိူဝ်း။ ၼႆႉၶူဝ်း။ ဢိူဝ်ႈ ၼႆႉၶူဝ်း တႃႇလၢၼ်မႄႈထဝ်ႈၼႃႇ။ ဢူဝ်ႇၶေႇ မိူဝ်းမႄႈထဝ်ႈၼႃႇ။ ဢေႃႈ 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 ၶႃႈ။ သႃႇထု ယူႇလီၵိၼ်ဝၢၼ်။ ဢိူဝ်ႈ ယူႇလီၵိၼ်ဝၢၼ်ၶႃႈ တင်းသွင်ၵေႃႉၶႃႈ။ ဢေႃႈၶႃႈ ဢေႃႈၶႃႈ မိူဝ်းမႄႈထဝ်ႈ။ သႃႇထုၶႃႈ ၶႃႈ။